ဢေႃႈၶႃႈ ၵမ်းၼႆႉ လုၵ်ႉတီႈၼႆႈၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇၼႂ်းတွၼ်ႈပိုၼ်ႉႁူႉၸွမ်းၵၼ်ၼႆၶႃႈဢေႃႈ။ ပိုၼ်ႉႁူႉဝၼ်းမိူဝ်ႈၼႆႉၵေႃႈ ယုမ်ႇယမ်ဝႃႈ တေပဵၼ်ၽွၼ်းလီ ပုၼ်ႈတႃႇပီႈၼွင်ႉႁဝ်းၶဝ်ၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝႃးၼႆႉၵေႃႈ NUG ၶဝ်တိုၵ်ႉႁႃပိုၼ်ၽၢဝ်ႇၵႂႃႇ ပဵၼ်ဝၼ်းတီႇတေး ဝၼ်းဢၼ်တေလုၵ်ႉၽိုၼ်ႉ ၶွင်ႇသီႇသိုၵ်းမၢၼ်ႈ ပဵၼ်တၢင်းၵၢၼ်ၵေႃႈဝႃႈလႆႈၶႃႈၼေႃႈ။ ဢေႃႈၶႃႈ။ ပိုၼ်ၽၢဝ်ႇ ပိုတ်ႇၼႃႈသိုၵ်းတေႃႇသိုၵ်းမၢၼ်ႈၵေႃႈဝႃႈလႆႈၶႃႈၼေႃႈ။ ဢေႃႈၶႃႈ။ မိူဝ်ႈဝႃးၼႆႉၶႃႈ ပေႃးဢဝ်ပွတ်းပွတ်းဝႃႈ မၼ်းၵေႃႈပဵၼ်ဝၼ်းတီႇတေး ဢၼ်ဝႃႈၼၼ်ႉၼႆၶႃႈဢေႃႈ။ တီႇတေး ႁိုဝ် ဢမ်ႇၼၼ်ၵေႃႈ ဝၼ်းၵွပ်ႇၵူႈဢဝ်ၶိုၼ်းၸိုင်ႈမိူင်းၼႆၶႃႈၼေႃႈ။ ပွင်ႇဝႃႈ ဝၼ်းဢၼ်တေတိုၵ်းဢဝ်ၶိုၼ်းၸိုင်ႈမိူင်းၼႆၶႃႈ။ မိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 9 ၼႂ်းဝၼ်းလိူၼ် 10 မႂ်ႇ 2 ၶမ်ႈၼႆႉၶႃႈဢေႃႈ မီးၶၢဝ်ႇႁူင်လိုဝ်းလင်မႃး တေလႆႈဝႃႈ ၸွတ်ႇတူဝ်ႈတၢင်းလုမ်ႈၾႃႉၵေႃႈဝႃႈလႆႈၶႃႈၼေႃႈ။ လွင်ႈဢၼ် NUG ၶဝ်ပိုၼ်ၽၢဝ်ႇၵႂႃႇၼႆႉၶႃႈဢေႃႈ။ NUG ၶဝ်ပိုၼ်ၽၢဝ်ႇ တႄႇပိုတ်ႇပၢင်တိုၵ်းလုၵ်ႉၽိုၼ်ႉ တူဝ်ႈတၢင်းမိူင်းႁူမ်ႈတုမ်ပတ်းပိုၼ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ၵမ်ႈပႃႈၼမ် တေလၢတ်ႈငၢႆႈငၢႆႈ တေႁွင်ႉငၢႆႈငၢႆႈဝႃႈ ပဵၼ်ဝၼ်းတီႇတေးၼႆၶႃႈဢေႃႈ။ မိူဝ်ႈဝႃးၼႆႉ လွင်ႈၼႆႉၶႃႈ ပဵၼ်ၸိူင်ႉႁိုဝ်ၵေႃႈ တေလႆႈဝႃႈ ပဵၼ်ဝၼ်းၵိုၵ်းပိုၼ်းၸွမ်းမိူင်းႁူမ်ႈတုမ်ဝႆႉယူႇဝၼ်းၼိုင်ႈ တေၵိုၵ်းပိုၼ်းၵႂႃႇၶႃႈၼေႃႈ။ ဢေႃႈၶႃႈ။ ပဵၼ်ဝၼ်းၵိုၵ်းပိုၼ်းၵႂႃႇယူႇဝၼ်းၼိုင်ႈၼႆၶႃႈ။ ယွၼ်ႉပိူဝ်ႈၼႆသေၶႃႈ ႁဵတ်းႁႂ်ႈသိုၵ်းမၢၼ်ႈၶဝ် တိုၼ်ႇသၢၼ်ႈၵၼ် ၸဵမ်ၵၢၼ်ၵူတ်ႇၸႅတ်ႈ ၸွမ်းသဵၼ်ႈတၢင်းသၢႆတၢင်း တူင်ႉၼိုင်ႁႅင်းသိုၵ်း ဢမ်ႇဝႃႈ တပ်ႉၵၢင်ႁၢဝ် တပ်ႉပႆလိၼ်ၶဝ်ၶႃႈၼေႃႈ။ တူင်ႉၼိုင်ႁႅင်းၶဝ် ၸွမ်းၼႂ်းဝဵင်း ႁိူဝ်းမိၼ်ပၼ်ႇလဵမ်ႈ ၸွမ်းတွင်ႉၾႃႉၵၢင်ႁၢဝ်ၼႆၶႃႈ။ ယဝ်ႉၵေႃႈ ပၢင်တိုၵ်းၸွမ်းၼႂ်းဝဵင်း ပွတ်းမိူင်းမၢၼ်ႈ ထုင်ႉပဵင်း မိူၼ်ၸိူင်ႉၼင်ႇ တႃႈၵုင်ႈ မၵူၺ်း မၼ်းတလေး ဝဵင်းလိူဝ်ႇ ၸႄႈၵႅင်း လႄႈ မိူင်းၸၢဝ်းၶိူဝ်း မိူၼ်ၸိူင်ႉၼင်ႇ မိူင်းၶၢင် မိူင်းယၢင်းၽိူၵ်ႇ မိူင်းယၢင်းလႅင် မိူင်းၶျၢင်း ၸဵမ်ၸိူဝ်းၼႆႉၶႃႈ မီးပၢင်တိုၵ်းၵိူတ်ႇၶိုၼ်ႈမႃးယူႇၵူႈဝၼ်းဝၼ်းၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉ ၽၢႆႇၽူႈၶၢၼ်ပၢၵ်ႇၶွင်ႇသီႇသိုၵ်းမၢၼ်ႈ မိူၼ်ၸိူင်ႉၼင်ႇ ၸေႃႇမိၼ်းထုၼ်းၼႆၶႃႈၼေႃႈ တႄႉၵေႃႈ ဢွၵ်ႇမႃးလၢတ်ႈဝႃႈ ဢွၵ်ႇမႃးတုမ်ႉတွပ်ႇလၢတ်ႈဝႆႉဝႃႈ ဢၼ်ၸုမ်း NUG ပိုၼ်ၽၢဝ်ႇၼႆႉၼႆၶႃႈ ပဵၼ်ၼႃႈပၢင်ၵုမ်လူင် ၸၼ်ႉၸိုင်ႈလုမ်ႈၾႃႉ တေၸတ်းႁဵတ်းပၢင်ၵုမ်လူင် ၵူႈလွင်ႈလွင်ႈလႄႈ NUG ၶဝ်ၼႄၽၢင်ႁၢင်ႈ လၢႆးႁဵတ်းဢၼ်ၼိုင်ႈ ၶွင်ၸုမ်း NUG ၸိူင်ႉၼၼ်ၵူၺ်းၼႆၶႃႈ။ ဢၼ်ၶဝ်ဢွၵ်ႇမႃးပိုၼ်ၽၢဝ်ႇတီႇတေးၼႆႉၼႆၶႃႈ။ ၸွမ်းၼင်ႇ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၽၢဝ်ႇၼၼ်ႉၶႃႈ ဢၼ်ၶဝ်ပိုၼ်ၽၢဝ်ႇၵႂႃႇၼၼ်ႉၶႃႈၼေႃႈ သိုၵ်းမၢၼ်ႈၼႆႉ လႆႈလူႉသဵင်ႈတၢႆ ၸွမ်းပၢင်တိုၵ်း ယဝ်ႉၵေႃႈ ထုၵ်ႇၶဝ်ႈလူမ်ႇ ထုၵ်ႇၸုမ်း PDF ၶဝ် ၶဝ်ႈလူမ်ႇတိုၵ်းၶႃႈၼေႃႈ လႆႈလူႉတၢႆ ယွၼ်ႉပိူဝ်ႈ PDF ၶဝ် ၶဝ်ႈလူမ်ႇတိုၵ်း လႆႈလူႉတၢႆ ၸွမ်းလၢၼ်ႇၸွမ်းၵဵတ်ႉ ၸိူဝ်းၼႆႉ ဢမ်ႇယွမ်း 580 ၵေႃႉယဝ်ႉၼႆၶႃႈ။ NUG တႄႉၵေႃႈ ပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ ထႅင်ႈၽၢႆႇၼိုင်ႈ ၽၢႆႇၵူၼ်းမိူင်းၶႃႈၼေႃႈ ပေႃးဝႃႈမႃးတူၺ်း တီႈၶေႃႈမုၼ်းၶၢဝ်ႇ ၸုမ်း AAPP ၸုမ်းလူလွမ် တူၺ်းထိုင်ၵူၼ်းတူၵ်းႁွၵ်ႈၵၢၼ်မိူင်း ဢွၵ်ႇၼႄဝႆႉ မိူဝ်ႈဝႃးဝၼ်းထီႉ 7 လိူၼ်ထူၼ်ႈ 9 ၼၼ်ႉၶႃႈ ၵူၼ်းလူႉသဵင်ႈတၢႆၶႃႈၼေႃႈ ၵူၼ်းမိူင်းလႆႈလူႉသဵင်ႈတၢႆ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၼႆႉ တေႃႇထိုင်မိူဝ်ႈဝႃးၼႆႉ မီးၵႂႃႇ 1051 ၵေႃႉၼႆၶႃႈ။ ထုၵ်ႇတီႉၺွပ်းၵႂႃႇ 7962 ၵေႃႉ။ ၼႂ်းဢၼ်ထုၵ်ႇတီႉၺွပ်းၼၼ်ႉ ယင်းတိုၵ်ႉထုၵ်ႇၵုမ်းၶင်တူဝ်ဝႆႉယူႇ 6313 ၵေႃႉၼႆၶႃႈ။ ဢၼ်ထုၵ်ႇၺႃးဢဝ်တၢင်းၽိတ်း လူၺ်ႈၶေႃႈႁႃမၢႆမီႈၸိူဝ်းၼၼ်ႉသေၵေႃႈ ထုၵ်ႇတီႉၺွပ်းၼႆႉၶႃႈၼေႃႈ မီး 1984 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင်ၼၼ်ႉ လႆႈလူႉသဵင်ႈတၢႆၵႂႃႇယဝ်ႉ 1051 ၵေႃႉၶႃႈၼေႃႈ။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးၼႆႉ ပႃးၸဵမ် မႄႈမၢၼ်ႈၸပ်းတွင်ႉပုမ်လူင် ဢၼ်လႆႈလူႉသဵင်ႈတၢႆၵႂႃႇ မိူဝ်ႈပူၼ်ႉမႃးၼႆႉ ဢၼ်ထုၵ်ႇသိုၵ်းမၢၼ်ႈပိုတ်းယိုဝ်းၼႆၶႃႈ။ ၸိူင်ႉႁိုဝ်ၵေႃႈလီၼႆၶႃႈ ပိူင်ပဵၼ်ၼႂ်းမိူင်းႁူမ်ႈတုမ်ၼႆႉ မၼ်းလုၵ်ႉတီႈငဝ်ႈငႃႇငဝ်ႈႁၢၵ်ႈၵၢၼ်မိူင်း ဢမ်ႇမၼ်ႈၼိမ် ဢမ်ႇၼၼ်ၵေႃႈ ဢမ်ႇၼိမ်သဝ်းၼႆၶႃႈၼေႃႈ။ လုၵ်ႉတီႈငဝ်ႈႁၢၵ်ႈပၼ်ႁႃၵၢၼ်မိူင်းၼႆႉမႃးၼႆၶႃႈ။ လွင်ႈၽဵင်ႇပဵင်းၵေႃႈဢမ်ႇမီးလႄႈ ၸင်ႇလုၵ်ႉၵိူတ်ႇပဵၼ်ၽိုၼ်းပဵၼ်ၾႆးမႃး ၼႂ်းမိူင်းႁဝ်းၶဝ် တင်းယၢဝ်းၼၢၼ်းထိုင် 60 ပီပၢႆ 70 ပီပၢႆၶႃႈၼေႃႈ။ မၼ်းပဵၼ်မႃး ငဝ်းလၢႆးႁၢင်ႈႁၢႆႉၵႃႈႁိုဝ် ငဝ်းလၢႆးလီၼင်ႇႁိုဝ်ၵေႃႈ ဢမ်ႇပူၼ်ႉလွတ်ႈလႆႈၶႃႈၼေႃႈ။ ၵူၼ်းဢၼ်ယူႇၼႂ်းမိူင်းႁူမ်ႈတုမ်ၵူႈၵေႃႉ ႁူႉၵႃႈတေလႆႈႁူပ်ႉတေႃႇၼႃႈလႄႈ ၶတ်းၸႂ်ၵႄႈလိတ်ႈဢၼ်ၼႆႉၵႂႃႇၵူၺ်းၼႆၶႃႈဢေႃႈ။ မၼ်းၵေႃႈလုၵ်ႉတီႈပၼ်ႁႃၵၢၼ်မိူင်း ဢမ်ႇၼိမ်သဝ်းၼႆႉမႃးၼႆၶႃႈဢေႃႈ။ ဢၼ်ပဵၼ်ယူႇတီႈၼႂ်းမိူင်းႁူမ်ႈတုမ် ႁၼ်တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ။ ပႃးၸဵမ်လွင်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈၸိူဝ်းၼႆႉၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်း ဝၼ်းတီႇတေးၼႆႉၶႃႈၼေႃႈ၊ ဝၼ်းဢၼ်တေလုၵ်ႉၽိုၼ်ႉၼႆႉၶႃႈၼေႃႈ မီးတီႈပွင်ႇသင် ယဝ်ႉၵေႃႈ လုၵ်ႉတီႈလႂ်မႃး ယဝ်ႉၵေႃႈ လမ်ႇလွင်ႈ လွင်ႈယႂ်ႇၸိူင်ႉႁိုဝ်ၼႆႉၶႃႈဢေႃႈ။ ဝၼ်းတီႇတေးၼႆႉၶႃႈ ၼႂ်းဝၼ်းထီႉ 6 လိူၼ်ထူၼ်ႈ 6 လိူၼ်ၸုၼ်ႇၼၼ်ႉၶႃႈၼေႃႈ မိူဝ်ႈပီ 1944 ၽွင်းသိုၵ်းလုမ်ႈၾႃႉပွၵ်ႈသွင် ၸမ်တေယဝ်ႉၼၼ်ႉၼႆႉၶႃႈ မိူင်းဢူၺ်းလီ တင်းမိူင်းၾရင်ႇသဵတ်ႈၶႃႈၼေႃႈ သူင်ႇႁႅင်းသိုၵ်းၶဝ် ၶိုၼ်ႈၽင်ႇပၢင်ႇလၢႆႇ ၼႂ်းမိူင်းၼေႃႇမၼ်ႇတီႇၼႆႉၶႃႈ။ ၶိုၼ်ႈသိုၵ်းၽင်ႇပၢင်ႇလၢႆႇၼႆႉၶႃႈၼေႃႈ မီးယူႇႁႃႈတီႈၼႆႉၶႃႈ။ ပိုၼ်းၼႆႉၵေႃႈ လုၵ်ႉတီႈမႃးၸဵမ်မိူဝ်ႈသိုၵ်းလုမ်ႈၾႃႉပွၵ်ႈသွင်ပုၼ်ႉၼႆႉၶႃႈၼေႃႈ။ ဢေႃႈၶႃႈ။ မိူဝ်ႈၼၼ်ႉၵေႃႈ မိူင်းဢူၺ်းလီတင်းၾရင်ႇသဵတ်ႈၵေႃႈ သူင်ႇႁႅင်းသိုၵ်းၶဝ် ၶိုၼ်ႈၽင်ႇပၢင်ႇလၢႆႇႁႃႈတီႈ တီႈတၢင်းမိူင်းၼေႃႇမၼ်ႇတီႇၼႆႉၶႃႈ။ ယဝ်ႉၵေႃႈ ၸႂ်ႉမၢႆလပ်ႉ တင်းႁႃႈတီႈၼၼ်ႉဝႃႈ ၸႂ်ႉၸိုဝ်ႈႁႃႈတီႈၼၼ်ႉ ၼိုင်ႈ ၸႂ်ႉၸိုဝ်ႈမၢႆလပ်ႉဝႃႈ ယူႇထႃႇ ၼႆၶႃႈ၊ သွင် ဢူဝ်ႇမႃႇႁႃႇ၊ သၢမ် ၵူဝ်း ၼႆၶႃႈၼေႃႈ၊ သီႇၵေႃႈ ၸႃႇၼူဝ်ႇ ၼႆၶႃႈ၊ ႁႃႈၵေႃႈ ၸႂ်ႉမၢႆလပ်ႉဝႃႈ သွတ်ႉ ၼႆၶႃႈ။ မီးယူႇမၢႆလပ်ႉႁႃႈမဵဝ်း ဢၼ်ၶိုင်ပၢင်ႇလၢႆႇၵႂႃႇၼၼ်ႉၵေႃႈ ႁႃႈတီႈ ၼႆၶႃႈၼေႃႈ။ ၸွမ်းၸိုဝ်ႈပိုၼ်ႉတီႈ ဢၼ်ၶဝ်သူင်ႇႁႅင်းသိုၵ်းၶိုၼ်ႈၵႂႃႇၼၼ်ႉသေယဝ်ႉၵေႃႈ ဝၼ်းၼၼ်ႉ ၶဝ်ၵေႃႈတင်ႈၸိုဝ်ႈဝႆႉဝႃႈ ပဵၼ်ဝၼ်းတီႇတေး ၼႆၶႃႈ။ ဢေႃႈ ၶႃႈ တႄႇၵႃႈၼၼ်ႉမႃးၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းၼႂ်းတွၼ်ႈ တီႈပွင်ႇတီႇတေး။ တီႇတေးၼႆႉ ပွင်ႇသင်၊ ၶႂ်ႈမၢႆထိုင်သင်၊ ယွၼ်ႉပိူဝ်ႈသင်လႄႈ မၵ်းမၼ်ႈ ဢၼ်ၼၼ်ႉၵေႃႈ မိူၼ်ၸိူင်ႉၼင်ႇ ယိင်းမူၵ်ႇၶမ်း လၢတ်ႈၵႂႃႇမိူဝ်ႈၵႆႈၼႆၶႃႈၼေႃႈ။ ဢေႃႈၶႃႈ။ တီႇတူဝ်ၼႃႈသုတ်းၼၼ်ႉၶႃႈ ဢၼ်ၼၼ်ႉၵေႃႈ ယေႃႈဢဝ်မႃးတီႈၵႂၢမ်းဢၼ်ဝႃႈ deliverance ၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ ပွင်ႇဝႃႈ ပေႃးပိုတ်ႇတီႈပွင်ႇၽၢႆႇတၢင်းတႆးႁဝ်းၶႃႈၼႆၶႃႈၼေႃႈ ၼၼ်ႉၵေႃႈ တေပွင်ႇဝႃႈ ပၼ်ၶိုၼ်း ဢမ်ႇၼၼ်ၵေႃႈ ပူတ်းပွႆႇ မွပ်ႈဢၢပ်ႈၶိုၼ်း ၼႆၶႃႈ။ တီႈၼႆႈၵေႃႈ တေမီးတီႈပွင်ႇဝႃႈ ပူတ်းပွႆႇပၼ်မိူင်းဢၼ်ၸႃႇမၼီႇ ယိုတ်းသိမ်းဝႆႉၼၼ်ႉ ၼႆၶႃႈ။ ဢေႃႈ မိူဝ်ႈသိုၵ်းလုမ်ႈၾႃႉၼၼ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလုမ်ႈၾႃႉပွၵ်ႈသွင်ၼၼ်ႉၶႃႈၼေႃႈ။ ဢေႃႈၶႃႈ။ ပႄႉၵေႃႈ တီႈပွင်ႇတီႇ ၼႂ်းတီႇတေးၼၼ်ႉ ထႅင်ႈတူဝ်ၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၢႆၵႂၢမ်းဝႃႈ မၢႆထိုင်ဝႃႈ မၢႆဝၼ်း ဢၼ်ၼၼ်ႉၵေႃႈ ဝၼ်း ၼႆၶႃႈၼေႃႈ။ ဝၼ်းထီႉ ဢေႃႈၶႃႈ ဝၼ်းထီႉ ၼႆ ၸိူင်ႉၼႆ ၼႆၶႃႈ။ ဢေႃႈ ပႄႉၵေႃႈ H ၼႆၶႃႈၼေႃႈ ဢႃႇဝႃႇ ဢၼ်ဝႃႈၼၼ်ႉ ၼႆၶႃႈ။ ၶေႃႈၵႂၢမ်းၸႂ်ႉၼႂ်းၵၢၼ်ဝၢင်းၽႅၼ်ၵၢၼ်ၽၢႆႇသိုၵ်း ၼႆၶႃႈ ဢၼ်တမ်းဝၢင်းဝၼ်းထီႉလႄႈ ၶၢဝ်းယၢမ်းတႃႇႁဵတ်းသၢင်ႈၵၢၼ် ဢၼ်ပႆႇလႆႈမၵ်းမၼ်ႈတႅတ်ႈတေႃး ဢမ်ႇၼၼ်ၵေႃႈ ပဵၼ်လွင်ႈလပ်ႉ ၼႆၶႃႈ။ ဢေႃႈ ဝၼ်းၼၼ်ႉၶႃႈ ပဵၼ်ဝၼ်းဢၼ်တပ်ႉသိုၵ်းၵူႈၽၢႆႇၽၢႆႇ မိူၼ်ၸိူင်ႉၼင်ႇ တပ်ႉၼမ်ႉ တပ်ႉၵၢင်ႁၢဝ် တပ်ႉပၢႆလိၼ် ၼႆၶႃႈ။ ဢေႃႈ ၼၼ်ႉၵေႃႈ လႆႈႁူမ်ႈၵၼ် ဝၢင်းၽႅၼ်ၶၢဝ်းတၢင်းၵၢၼ်ငၢၼ်း 1 ပီပၢႆ ၼႆၶႃႈ။ ဢေႃႈ ပႄႉၵေႃႈ ၸင်ႇလႆႈလူင်းမိုဝ်းႁဵတ်းသၢင်ႈ တႃႇပူတ်းပွႆႇမိူင်းၼႂ်းယူးရူပ်ႉ ပွတ်းႁွင်ႇ ပွတ်းတူၵ်း ႁႂ်ႈပူၼ်ႉလွတ်ႈတႂ်ႈတပ်ႉသိုၵ်းၼႃႇသီႇ ယိုတ်းသိမ်းၵုမ်းၵမ်ဝႆႉၼၼ်ႉ ဝႃႈၼႆၶႃႈ။ ဢေႃႈ ပေႃးတႅၵ်ႈၵၼ်တင်းမိူင်းႁဝ်းတႄႉၵေႃႈ မိူင်းႁဝ်းၼႆႉၵေႃႈ တေလႆႈဝႃႈ ဝႆးၵႂႃႇဢိတ်းၼိုင်ႈ ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မိူၼ်ၸိူင်ႉၼင်ႇ မိူင်းလူင်ပိူၼ်ႈယင်းဝၢင်းၽႅၼ်ၶၢဝ်းတၢင်းပဵၼ်ပီပၢႆ ၼႆၶႃႈၼေႃႈ။ မိူင်းႁဝ်းၶႃႈၼႆႉ တိုၵ်ႉမီးယူႇလၢႆလိူၼ်ၵူၺ်း ဝၢင်းၽႅၼ် ပိုၼ်ၽၢဝ်ႇယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ငဝ်းလၢႆးပိူင်ပဵၼ် ၼႂ်းဝၼ်းၽႅၼ်ၵၢၼ်တီႇတေးၼၼ်ႉ ၼၼ်ႉပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ မိူဝ်ႈပၢၼ်သိုၵ်းလုမ်ႈၾႃႉပွၵ်ႈသွင် ၼႂ်းတွၼ်ႈပိုၼ်ႉႁူႉ ဢၼ်ႁဝ်းၶႃႈမႃးၶၢႆႉၼႄပီႈၼွင်ႉၶဝ်ၼႆႉ ၼႆၶႃႈ ႁဝ်းၶႃႈမႃးတူၺ်းဢိတ်းၼိုင်ႈ ၼႆၶႃႈ။ မိူဝ်ႈၼၼ်ႉၶႃႈ ႁိူဝ်းမိၼ်တိုၵ်း ၸုမ်းသိုၵ်းမိူင်းဢူၺ်းလီၶဝ် သူင်ႇတပ်ႉသိုၵ်းလူင်းၸွင်ႈ ၼႆၶႃႈၼေႃႈ ၼႅဝ်းၼႃႈသိုၵ်းၶွင်ၸုမ်းသိုၵ်းၼႃႇသီႇ ၼႂ်းဝၼ်းထီႉ 6 လိူၼ်ၸုၼ်ႇ ပီ 1944 ၼႆၶႃႈ ယၢမ်းတဵင်ႈၶိုၼ်းပၢႆပၢႆ ၼႆၶႃႈၼေႃႈ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ၼႆၶႃႈ ႁိူဝ်းတိုၵ်းၼပ်ႉႁူဝ်ႁဵင်လမ်းၵေႃႈ ၶၢႆႉၶဝ်ႈဢဝ်တီႈယူႇဝႆႉၸွမ်း ၼွၵ်ႈပၢင်ႇႁၢတ်ႇသၢႆး ႁၢင်ႈႁႅၼ်းပႂ်ႉတႃႇၶဝ်ႈလေႃႇတိုၵ်းမိူၼ်ၵၼ် ၼႆၶႃႈ။ ဢေႃႈ တီႈတႄႉ ၼႆၶႃႈ လွင်ႈၸုမ်းသိုၵ်းမိူင်းဢူၺ်းလီၶဝ် တေၶိုၼ်ႈၾင်ႇၼႆႉၶႃႈ ၽၢႆႇတၢင်းတပ်ႉသိုၵ်းၸႃႇမၼီႇၶဝ်ၵေႃႈ လၢမ်းၶၢတ်ႈလႆႈယူႇ ဢၼ်ၼၼ်ႉၶႃႈၼေႃႈ ႁူႉဝႆႉယူႇ ၼႆၶႃႈ။ ၵူၺ်းၵႃႈ ၽူႈၵွၼ်းတပ်ႉၶဝ်သမ်ႉဝူၼ်ႉဝႃႈ တေပဵၼ်ၵၢၼ်တိုၵ်းဢၼ်လဵၵ်ႉလဵၵ်ႉၵူၺ်း တေဢမ်ႇယႂ်ႇႁႅင်း ပွင်ႇဝႃႈ တေႁပ်ႉမိုဝ်းလႆႈယူႇ ၼႆၸိူင်ႉၼႆ ၼႆၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တႃႇလႅၵ်ႈလၢႆႈလွင်ႈသူၼ်ၸႂ်တပ်ႉသိုၵ်းၶဝ်ၵူၺ်း ဝႃႈၼႆၶႃႈ။ ဢေႃႈ ထၢင်ႇဝႃႈပဵၼ်ၽႅၼ်ၵၢၼ်ၽူႈၶဵၼ်ဢွၼ်ႇဢၼ်ၼိုင်ႈၵူၺ်း ၼၼ်ႉၶႃႈ။ ပဵၼ်ၽႅၼ်ၵၢၼ်လဵၵ်ႉလဵၵ်ႉၵူၺ်း ၼႆၶႃႈၼေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ၸႃႇမၼီႇၶဝ်ထၢင်ႇလဵၵ်ႉဝႆႉၶႃႈ။ ဢေႃႈၶႃႈ။ ၼႂ်းၽႅၼ်ၵၢၼ်တပ်ႉသိုၵ်းမိူင်းဢူၺ်းလီၶဝ် ဝၢင်းၽႅၼ်ဝႆႉၼၼ်ႉၶႃႈ မီးၽႅၼ်လွၵ်းလၢႆးၼိုင်ႈ ဢၼ်ၸွႆႈႁႂ်ႈသိုၵ်းဢင်းၵိတ်ႉၶိုၼ်ႈၾင်ႇ ဢဝ်ၶဝ်ၸႂ်ႉၸိုဝ်ႈ ဢၼ်ၶဝ်ၸႂ်ႉၸိုဝ်ႈမၢႆလပ်ႉဝႃႈ ၵူဝ်း ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ၸႃႇမၼီႇၶဝ်ၵေႃႈ ဢမ်ႇလမ်းလႆႈ ၼႆၶႃႈ။ လိူဝ်သေၼၼ်ႉၵေႃႈ လိူဝ်သေၼၼ်ႉ ၼႆၶႃႈၼေႃႈ မိူၼ်ၸိူင်ႉၼင်ႇ တပ်ႉသိုၵ်းၶႅၼ်ႇၼေႇတႃႇၶႃႈ ဢၼ်ၼႆႉၵေႃႈ လႆႈသူင်ႇႁႅင်းသိုၵ်းၶိုၼ်ႈသိမ်းလႆႈၾင်ႇ ဢၼ်ၸႂ်ႉၸိုဝ်ႈမၢႆလပ်ႉဝႃႈ ၸူႇၼူဝ်ႇ ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ သိုၵ်းဢင်းၵိတ်ႉသမ်ႉ ႁုပ်ႈသိမ်းယိုတ်းလႆႈ ႁၢတ်ႇသၢႆး သွတ်ႉ ၼႆၶႃႈၼေႃႈ။ ပႄႉၵေႃႈ သိုၵ်းဢမေႇရိၵၢၼ်ႇၵေႃႈ ႁုပ်ႈယိုတ်းလႆႈ ႁၢတ်ႇသၢႆး ယူႇထႃႇ ၼႆၶႃႈ။ လႄႈၵေႃႈ တီႈၼႆႈၶႃႈ ဢမ်ႇလႆႈလူႉတၢႆ မၢတ်ႇၸဵပ်းၼမ်ၵႃႈႁိုဝ်သေတႃႉ ၼႆၶႃႈ တီႈႁၢတ်ႇသၢႆး ဢူဝ်ႇမၢၼ်ႇၼၼ်ႉတႄႉၵေႃႈ သိုၵ်းဢမေႇရိၵၢၼ်ႇၶဝ် လူႉတၢႆမၢတ်ႇၸဵပ်းၼမ်ယူႇတႄႉတႄႉ ၼႆၶႃႈ။ ဢေႃႈ ၵမ်းၼႆႉ ႁၢမ်ႈၶိုၼ်းထိုင်ၼႂ်းတွၼ်ႈဢၼ်ဝႃႈ ႁႅင်းသိုၵ်းၶဝ်ႁၢမ်ႈ ႁႅင်းသိုၵ်းၶဝ်ႁူမ်ႈ ပႄႉၵေႃႈ ၽႅၼ်ၵၢၼ်တီႇတေးၶဝ်ၼႆႉ မီးၵႃႈႁိုဝ် ၼႆၸိူဝ်းၼႆႉ ၼႆၶႃႈၼေႃႈ။ ဢၼ်ၼႆႉ ၵႂႃႇတူၺ်းဢိတ်းၼိုင်ႈ ၼႆၶႃႈ ယိင်းမူႇၶမ်းၶႃႈ။ ဢေႃႈၶႃႈ ႁႅင်းသိုၵ်းမီးၵႃႈႁိုဝ် ဢၼ်ဝႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၽႅၼ်ၵၢၼ်ၶဝ်မီးၸိူင်ႉႁိုဝ် ၸိူဝ်းၼႆႉၶႃႈ။ ၵၢၼ်ႁဵတ်းသၢင်ႈၽႅၼ်ၵၢၼ်တီႇတေးၼႆႉ ၼႆၶႃႈ ၸႂ်ႉႁိူဝ်းၶႃႈၼေႃႈ 7000 လမ်း ၼႆၶႃႈ။ ဝၢဝ်း ဢေႃႈၶႃႈ။ ဢၼ်ၼႆႉ ပၢႆပဵၼ် မိူဝ်ႈသိုၵ်းလုမ်ႈၾႃႉပွၵ်ႈသွင် ပုၼ်ႉၵွၼ်ႇၶႃႈၼႃႇ 1944 ပုၼ်ႉၶႃႈ။ ဢေႃႈ ၼႂ်းၼၼ်ႉၶႃႈၼေႃႈ ၶဝ်ၸႂ်ႉႁိူဝ်း 7000 လမ်း ၼႆၶႃႈ။ ယဝ်ႉၵေႃႈ ၼႂ်းႁိူဝ်း 7000 လမ်းၼၼ်ႉ တေႃႉႁႅင်းသိုၵ်း 156,000 ၵေႃႉ ၼႆၶႃႈ။ ဢၼ်ၼႆႉပဵၼ်ၽၢႆႇတပ်ႉၼမ်ႉၶႃႈၼႃႇ။ ၽၢႆႇႁိူဝ်း ၽၢႆႇတပ်ႉၵၢင်ႁၢဝ်ၶဝ် မီးႁိူဝ်းမိၼ် 10,000 လမ်းၼႆၶႃႈဢေႃႈ။ ၵႂႃႇတီႈၼေႃႇမၼ်ႇတီႇၶႃႈၼေႃႈ ၸွမ်းၽင်ႇႁၢတ်ႇသၢႆးတင်းႁႃႈတီႈၼႆၶႃႈ။ လႆႈဝႃႈ တႃႇသူင်ႇႁႅင်းသိုၵ်းၶိုၼ်ႈၽင်ႇၼေႃႇမၼ်ႇတီႇလႆႈၼၼ်ႉ လႆႈႁႅင်းၵမ်ႉၸွႆႈတီႈတပ်ႉၵၢင်ႁၢဝ်လႄႈတပ်ႉၼမ်ႉၶႃႈၼေႃႈ ဢၼ်ၸႂ်ႉႁိူဝ်း 7,000 လမ်းၼၼ်ႉ ဢၼ်ၵႅင်ႇၶႅင်လိူဝ်ၽၢႆႇသိုၵ်းၵျႃႇမၼီႇလၢႆလၢႆပုၼ်ႈၼႆၶႃႈဢေႃႈ။ လႆႈၸႂ်ႉယူႇလၢႆလၢႆမဵဝ်းၶႃႈၼေႃႈ။ ၼႂ်းဝၼ်းတီႇတေးဝၼ်းလဵဝ်ၵူၺ်းၶႃႈ ၽၢႆႇတပ်ႉသိုၵ်းမိူင်းဢူၺ်းလီၶႃႈၼေႃႈ လႆႈသုမ်းႁႅင်းၵူၼ်းသိုၵ်းၶဝ်ၵႂႃႇ 4,400 ၵေႃႉၼႆၶႃႈ။ မၢတ်ႇၸဵပ်း ဢမ်ႇၼၼ် ႁၢႆလၢႆၵႂႃႇ 9,000 ၵေႃႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ႁႅင်းၵူၼ်းသိုၵ်းၵေႃႈမီးယူႇ ၶွင်ပၼ်ၶႃႈ 156,000 ၼႆၶႃႈၼေႃႈ။ ဢေႃႈၶႃႈ မီးယူႇ 156,000 ၼၼ်ႉ ဢၼ်လႆႈတူၵ်းသုမ်းၵႂႃႇၶႃႈၼေႃႈ ဢၼ်ႁူႉၸိုဝ်ႈႁူႉၵေႃႉမၼ်းၼၼ်ႉ မီးယူႇ 4,400 ဢၼ်မၢတ်ႇၸဵပ်းၼၼ်ႉၵေႃႈ ႁၢႆလၢႆၵႂႃႇၼႆႉ မီးယူႇ 9,000 ၵေႃႉၼႆၶႃႈ။ လွင်ႈလူႉသုမ်းၵူၼ်းၽၢႆႇသိုၵ်းၵျႃႇမၼီႇတႄႉ ဢမ်ႇလႆႈႁူႉတူဝ်ၼပ်ႉတႅတ်ႈတေႃးၼႆၶႃႈ။ လၢမ်းၶၢတ်ႈဝႃႈ ၽၢႆႇၵျႃႇမၼီႇတေတူၵ်းသုမ်းယူႇမွၵ်ႈ 4,000 ထိုင် 9,000 ၵေႃႉၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၽၢႆႇၵျႃႇမၼီႇၶႃႈၼေႃႈ ၵေႃႈတေလႆႈဝႃႈတူၵ်းသုမ်းၼမ်ယူႇၼႆၶႃႈ။ ဢၼ်ၼႆႉၵေႃႈ ႁႅင်းသိုၵ်းၶဝ်ၶႃႈၼေႃႈ။ ဝၢႆးသေဝၼ်းတီႇတေးယဝ်ႉ သိုပ်ႇပဵၼ်ၵႂႃႇၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ တူၺ်းၸွမ်းၵၼ် ဝၢႆးသေၶဝ် ၽႅၼ်ၵၢၼ်ပိုတ်ႇၼႃႈသိုၵ်းဢၼ်လူင်ဢၼ်တႄႉမၼ်းယဝ်ႉၼၼ်ႉၼႆၶႃႈ။ ဝၢႆးၼၼ်ႉယဝ်ႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၶႃႈ။ ပႅၵ်ႉသမ်ႉဝႃႈ ၽၢႆႇတၢင်းဢူၺ်းလီၶဝ်ၶႃႈၼေႃႈ သိုၵ်းမိူင်းဢူၺ်းလီၶဝ် သူင်ႇၵူၼ်းၶဝ် ၶိုၼ်ႈယိုတ်းသိမ်းလႆႈ ၼႂ်းဝၼ်းလဵဝ်သေတႃႉၶႃႈ ထုၵ်ႇၸုမ်းသိုၵ်းၼႃႇသီႇၵျႃႇမၼီႇၶဝ်ၶႃႈၼေႃႈ မိပ်ႇဢီး ႁႂ်ႈလူင်းပၢင်ႇလၢႆႇၶိုၼ်းယူႇၵမ်းၼိုင်ႈၼႆၶႃႈ။ ဢေႃႈ မိူၼ်ၸိူင်ႉၼင်ႇ ၽၢႆႇတၢင်းသိုၵ်းဢူၺ်းလီ ဢၼ်ပႃး မိူၼ်ၸိူင်ႉၼင်ႇ မိူင်းၾရင်ႇသဵတ်ႈ မိူင်းဢင်းၵိတ်ႉ မိူင်းၶႅၼ်ႇၼေႇတႃႇၶဝ်ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၶိုၼ်ႈၵႂႃႇႁႃတီႈႁူမ်ႈၵၼ်ၼႆသေတႃႉၵေႃႈ ၵျႃႇမၼီႇၶဝ်ၼႆႉ ယင်းလိုပ်ႈလမ်းႁႂ်ႈၽၢႆႇဢူၺ်းလီၶဝ်ၼႆႉ လူင်းၼမ်ႉ ထွႆလူင်း ဢေႃႈၶႃႈ ၽွင်ႈယူႇၼႆၶႃႈ။ ဢေႃႈ ယင်းတေလႆႈဝႃႈ ၽၢႆႇၵျႃႇမၼီႇၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ဢေႃႈၶႃႈ ယင်းၼမ်ယူႇမိူၼ်ၵၼ်။ ဢေႃႈၶႃႈ ၼႆၵေႃႈ ၽၢႆႇဢူၺ်းလီၶဝ်ၼႆႉ လႆႈၶတ်းၸႂ်ထႅမ်ႁႅင်းသိုၵ်း ႁႂ်ႈဝႆးလိူဝ်သေ သိုၵ်းၼႃႇၸီႇၵျႃႇမၼီႇၼႆၶႃႈ။ ၵူၺ်းၵႃႈဝႃႈ တႃႇယၢင်ႈၶိုၼ်ႈ ၽၢႆႇၼႃႈၸွမ်းသဵၼ်ႈတၢင်းၵပ်ႉၵႅပ်ႈလႄႈ ၵၢၼ်ႁပ်ႉမိုဝ်းၸွမ်းမိူင်းဢွၼ်ႇ ၼႂ်းမိူင်းၼေႃႇမၼ်ႇတီႇၼၼ်ႉၶႃႈ ႁဵတ်းႁႂ်ႈၵၢၼ်ၶိုၼ်ႈၼႃႈသိုၵ်းၶွင်မိူင်းဢူၺ်းလီၶဝ် ၸိူင်ႉထိူင်းဝႆႉၼႆၶႃႈ။ ဢေႃႈ ၸိူင်ႉထိူင်းဝႆႉၼႆၶႃႈၼေႃႈ။ ဢေႃႈၶႃႈ။ ဝႃႈၼၼ်သေတႃႉၵေႃႈ ယွၼ်ႉပိူဝ်ႈႁႅင်းသိုၵ်းၽၢႆႇမိူင်းဢူၺ်းလီၶဝ်ၼမ်လိူဝ်လႄႈ ႁႅင်းၵမ်ႉၸွႆႈတၢင်းၵၢင်ႁၢဝ် ဢၼ်ၶိုၵ်ႉၶႅမ်ႉလိူဝ်ၵျႃႇမၼီႇၼၼ်ႉ။ ဢေႃႈၶႃႈ ဢေႃႈၶႃႈ ပဵၼ်ၽၢႆႇတပ်ႉၵၢင်ႁၢဝ်ၶဝ် တေလႆႈဝႃႈ ၶိုၵ်ႉၶႅမ်ႉလိူဝ်ၵျႃႇမၼီႇၼႆၶႃႈ။ ဢေႃႈ ဢေႃႈၶႃႈ ယွၼ်ႉပိူဝ်ႈလွင်ႈတၢင်းၸိူဝ်းၼႆႉလႄႈ ပႅၵ်ႉသမ်ႉဝႃႈ ၽၢႆႇတၢင်းဢူၺ်းလီၶဝ် မီးၵူၼ်းတူၵ်းသုမ်းၼမ်ၵေႃႈယႃႇ ၵမ်းလိုၼ်းသုတ်းၶႃႈၼေႃႈ တီႈၼႂ်းပၢင်တိုၵ်းတီႇတေး ၼႂ်းမိူဝ်ႈသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ ၽၢႆႇၸုမ်းမိူင်းဢူၺ်းလီၶဝ် လႆႈႁပ်ႉလွင်ႈဢွင်ႇပေႉၵႂႃႇ ဢွင်ႇပေႉ ဢဝ်ပေႉပုၼ်ႈၵႂႃႇလႆႈ ဢဝ်ပေႉပုၼ်ႈၼႃႇသီႇ ဢေႃႈၶႃႈ ၵျႃႇမၼီႇၶဝ်ၵႂႃႇလႆႈၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉၵေႃႈ တီႇတေးမိူဝ်ႈသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉၼႆၶႃႈၼေႃႈ။ လႄႈၵေႃႈ ငဝ်းလၢႆးမၼ်းၵေႃႈ ပဵၼ်ဝႆႉၸိူင်ႉၼႆၼႆၶႃႈ။ ဢေႃႈ သင်ၸိူဝ်ႉဝႃႈ မိူၼ်ၸိူင်ႉၼင်ႇ တူဝ်ယၢင်ႇတွၼ်ႈသွၼ်ဢၼ်ၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီးတပ်ႉၵၢင်ႁၢဝ်ၼႆၵေႃႈ တေလႆႈဝႃႈ ဢမ်ႇဢွင်ႇပေႉၼႆၶႃႈၼေႃႈ။ ဢမ်ႇထိုင်တီႈလႆႈၼႆၶႃႈ။ ၵူၺ်းၼႃႇဝႃႈ ယွၼ်ႉပိူဝ်ႈလၢႆၽၢႆႇလၢႆတၢင်းၼႆၶႃႈၼေႃႈ။ ယွၼ်ႉပိူဝ်ႈမီးႁိူဝ်းမိၼ်ဢၼ်ၶိုတ်းၵၢပ်ႈ ဢၼ်တိုၵ်းၸွႆႈလႆႈလႄႈ ႁဵတ်းႁႂ်ႈ ဝၼ်းတီႇတေးၶဝ်လႆႈဢွင်ႇမၢၼ်ၵႂႃႇယူႇၼႆၶႃႈ။ ဢေႃႈ ဢေႃႈၶႃႈ။